မႂ်ႇသုင်ၶႃႈ ပီႈၼွင်ႉႁဝ်းၶဝ်။ ဢၼ်ပီႈၼွင်ႉႁဝ်းၶဝ် လႆႈႁၼ်ယူႇယၢမ်းၽွင်းတေႃႈလဵဝ်ၼႆႉၵေႃႈ ပဵၼ်ၼႂ်းသူၼ်မွၵ်ႇ တီႈၵဵင်းႁၢႆးၶႃႈၼေႃႈ။ ၸိုဝ်ႈသူၼ်မွၵ်ႇၵေႃႈ ႁွင်ႉဝႃႈ งานมหกรรมไม้ดอกอาเซียนเจียงฮาย 2024 ၶႃႈၼေႃႈ။ တႄႇဝၼ်းထီႉ 16 လိူၼ်ထီႉ 12 ပီ 2024 တေႃႇထိုင်ၼႂ်းဝၼ်းထီႉ 5 လိူၼ်ထီႉ 1 ပီ 2025 ၼႆၶႃႈ။ သင်ၸိူဝ်ႉဝႃႈ ၶၢဝ်းပီမႂ်ႇၼႆႉ ပီႈၼွင်ႉၶဝ် ၶႂ်ႈၵႂႃႇလႄႇၼႆၵေႃႈ ပေႃးတေတႅမ်ႈၼႂ်းၽႅၼ်ထီႉၵႂႃႇ ပေႃးဝႃႈၼႆၸိုင် လူဝ်ႇလႆႈတႅမ်ႈဝႃႈ งานมหกรรมไม้ดอกอาเซียนเชียงราย 2024 ၼႆၶႃႈၼေႃႈ။ မၼ်းတေၵႂႃႇထိုင်တီႈၼၼ်ႈၵမ်းလဵဝ်ၶႃႈၼႃႈ။ ၵွပ်ႈၼႆလႄႈ ႁဝ်းၶႃႈမႃးတူၺ်းတၢင်းႁၢင်ႈလီမွၵ်ႇႁၢင်ႈလီသေလႄႈ ႁဝ်းၶႃႈမႃးထွမ်ႇတူၺ်းၽဵင်းၵႂၢမ်းၸွမ်းၵၼ်ၵႂႃႇၼႆၶႃႈ။ ၽဵင်းၵႂၢမ်းၼႆႉၵေႃႈ ပဵၼ်ၽဵင်းၵႂၢမ်းၶွင်ၸၢႆးလႅင်းၵဵင်းတုင်ၶႃႈၼေႃႈ။ ဢၼ်ၸိုဝ်ႈၽဵင်းၵႂၢမ်းႁွင်ႉဝႃႈ မွၵ်ႇလူင်တၢင်းၼႆၶႃႈၼေႃႈ။ မွၵ်ႇလူင်တၢင်းၼႆႉၵေႃႈ ပဵၼ်ၵႂၢမ်းတႆးပီႈၼွင်ႉတၢင်းၵဵင်းတုင်ၶဝ်ၶႃႈၼေႃႈ။ တၢင်းတူၵ်းၶူင်းတႄႉ တေႁွင်ႉဝႃႈ မွၵ်ႇၵႂၢင်တၢင်းၼႆၶႃႈၼေႃႈ။ ႁဝ်းၶႃႈမႃးထွမ်ႇၽဵင်းၵႂၢမ်းသေလႄႈ တူၺ်းတၢင်းႁၢင်ႈလီမွၵ်ႇၵႂႃႇၸွမ်းၵၼ်ၼႆၶႃႈ။ မွၵ်ႇဢွၼ်ႇၽူၺ်ႁွမ် ဢၼ်ၵီႈလမ်းသုင် လူမ်းထွင်ႇၽတ်ႉပဝ်ႇ ဢၢႆသႅဝ်ႁွမ်မိူၼ် ႁွမ်တူၼ်ႈႁူဝ်ၸႂ် သေလၢႆတၢင်းႁၢင်ႈလီ ပေႃးမွၼ်ႇမိူၼ် မွၵ်ႇဢွၼ်ႇဢၼ်ၸိုဝ်ႈၽူၺ်ႁွမ် ပဵၼ်ၽႂ်ၵေႃႈလႂ် ပဵၼ်ၸဝ်ႈမၼ်းၼႆ မႃးမီးၵီႈယူႇၼႂ်းထိူၼ်ႇလူင်ၼႆႉ လူင်တၢင်းႁိုဝ်ၼေႃႈ။ ဢီးလူမၼ်းဝႆႉတေႁဵတ်းႁိုဝ်ၼေႃႈ မွၵ်ႇဢွၼ်ႇဢၼ်လူင်တၢင်းၼႆႉ။ မွၵ်ႇလူင်တၢင်းၼႆႉ ဢမ်ႇပေႃးလီၵေႃႈ ၵူၼ်းလူင်တၢင်းႁၵ်ႉၼႆႉ ၵူဝ်ၼႃႇသေပိူၼ်ႈ မဝ်းဢၢႆႁွမ်မွၵ်ႇ မၼ်းယင်းမေႃႁၢႆႁွမ်လႆႈ မဝ်းႁၵ်ႉၼူၼႆႉ မိူၼ်ၸိုင်မွၵ်ႇဢွၼ်ႇလူင်တၢင်း သၢဝ်ဢွၼ်ႇၵေႃႉဢၼ်ၸိုဝ်ႈၼူၼၼ်ႉ ယၢမ်းမၼ်းလႆႈႁၢႆမိူဝ်းၵႂႃႇၸူဝ်ႈၵႄႇ ၶႂ်ႈၸွမ်းယူႇႁႃ ပႂ်ႉမုင်ႈမွင်းႁၵ်ႉသူၵေႃႉလဵဝ်ၵူၺ်း ဢမ်ႇပဵၼ်ၸႂ်ပႂ်ႉႁၵ်ႉၽႂ်။ မွၵ်ႇဢွၼ်ႇၽူၺ်ႁွမ် ဢၼ်ၵီႈလမ်းသုင် လူမ်းထွင်ႇၽတ်ႉပဝ်ႇ ဢၢႆသႅဝ်ႁွမ်မိူၼ် ႁွမ်တူၼ်ႈႁူဝ်ၸႂ် သေလၢႆတၢင်းႁၢင်ႈလီ ပေႃးမွၼ်ႇမိူၼ် မွၵ်ႇဢွၼ်ႇဢၼ်ၸိုဝ်ႈၽူၺ်ႁွမ် ပဵၼ်ၽႂ်ၵေႃႈလႂ် ပဵၼ်ၸဝ်ႈမၼ်းၼႆ မႃးမီးၵီႈယူႇၼႂ်းထိူၼ်ႇလူင်ၼႆႉ လူင်တၢင်းႁိုဝ်ၼေႃႈ။ ဢီးလူမၼ်းဝႆႉတေႁဵတ်းႁိုဝ်ၼေႃႈ မွၵ်ႇဢွၼ်ႇဢၼ်လူင်တၢင်းၼႆႉ။ မွၵ်ႇလူင်တၢင်းၼႆႉ ဢမ်ႇပေႃးလီၵေႃႈ ၵူၼ်းလူင်တၢင်းႁၵ်ႉၼႆႉ ၵူဝ်ၼႃႇသေပိူၼ်ႈ မဝ်းဢၢႆႁွမ်မွၵ်ႇ မၼ်းယင်းမေႃႁၢႆႁွမ်လႆႈ မဝ်းႁၵ်ႉၼူၼႆႉ မိူၼ်ၸိုင်မွၵ်ႇဢွၼ်ႇလူင်တၢင်း သၢဝ်ဢွၼ်ႇၵေႃႉဢၼ်ၸိုဝ်ႈၼူၼၼ်ႉ ယၢမ်းမၼ်းလႆႈႁၢႆမိူဝ်းၵႂႃႇၸူဝ်ႈၵႄႇ ၶႂ်ႈၸွမ်းယူႇႁႃ ပႂ်ႉမုင်ႈမွင်းႁၵ်ႉသူၵေႃႉလဵဝ်ၵူၺ်း ဢမ်ႇပဵၼ်ၸႂ်ပႂ်ႉႁၵ်ႉၽႂ်။ မွၵ်ႇလူင်တၢင်း ၼႃႇသေပိူၼ်ႈ မဝ်းဢၢႆႁွမ်မေႃႇ မၼ်းယင်းမေႃႁၢႆႁွမ်လႆႈ။ မဝ်းႁၵ်ႉၵူၼ်းၼႆႉ မိူၼ်ၸိူင်ႉမွၵ်ႇဢွၼ်ႇလူင်တၢင်း၊ မဝ်းႁၵ်ႉၼူၼႆႉ မိူၼ်ၸိူင်ႉမွၵ်ႇဢွၼ်ႇလူင်တၢင်း၊ မဝ်းႁၵ်ႉၵူၼ်းၼႆႉ မိူၼ်ၸိူင်ႉမွၵ်ႇဢွၼ်ႇလူင်တၢင်း။ မွၵ်ႇဢွၼ်ႇၽူၺ်ႁွမ် ဢၼ်ၵီႈလမ်းသုင် လူမ်းထွင်ႇၽတ်ႉပဝ်ႇဢၢႆ သႅဝ်ႁွမ်မၼ်း ႁွမ်တူၼ်ႈႁူဝ်ၸႂ် သေလၢႆတၢင်းႁၢင်ႈလီ ႁွမ်မွၼ်ႇမၼ်း မွၵ်ႇဢွၼ်ႇဢၼ်ၸိုဝ်ႈၽူၺ်ႁွမ်။ ပဵၼ်ၽႂ်ၵေႃႈလႆႈပဵၼ်ၸဝ်ႈမၼ်းၼႆ မႃးမီးၵီႈယူႇၼႂ်းထိူၼ်ႇလူင်ၼႆႉ လူင်တၢင်းႁိုဝ်ၼေႃႈ။ ဢီးလူမၼ်းဝႆႉတေႁဵတ်းႁိုဝ်ၼေႃႈ မွၵ်ႇဢွၼ်ႇဢၼ်လူင်တၢင်းၼႆႉ။ မွၵ်ႇလူင်တၢင်းၼႆႉ ဢမ်ႇပေႃးလီၵေႃႈ ၵူၼ်းလူင်တၢင်းႁၵ်ႉၼႆႉ ၵူဝ်ၼႃႇသေပိူၼ်ႈ မဝ်းဢၢႆႁွမ်မေႃႇ မၼ်းယင်းမေႃႁၢႆႁွမ်လႆႈ။ မဝ်းႁၵ်ႉၼူၼႆႉ မိူၼ်ၸိူင်ႉမွၵ်ႇဢွၼ်ႇလူင်တၢင်း။ သၢဝ်ဢွၼ်ႇၵေႃႉဢၼ်ၸိုဝ်ႈၼူၼၼ်ႉ ယၢမ်းမၼ်းလႆႈႁၢႆမိူဝ်းၵႂႃႇၸူဝ်ႈၵႄႇ ၶႂ်ႈၸွမ်းယူႇႁႃ ပႂ်ႉမုင်ႈမွင်းႁၵ်ႉသူၵေႃႉလဵဝ်ၵူၺ်း ဢမ်ႇပဵၼ်ၸႂ်ပႂ်ႉႁၵ်ႉၽႂ်။